ၼမ်ႉပုင်ႇ ပေႃးၵေႃႈ တေဢဝ်ၶဝ်ႈမႃး တင်းမၢၼ်ႈၼမ်ႉပုင်ႇၶႃႈ။ ၼႆႉၵေႃႈ ၸူမ်းသိူဝ်းၵူႈၵေႃႉၵူႈၵူၼ်းၶႃႈၼေႃႈ။ သေၵေႃႈ ဢမ်ႇၵႃး ဢၼ်ပဵၼ် ဢၼ်ၼႆႉၶႃႈ ႁဝ်းၶႃႈ လိူၵ်ႈၽူႈၵၢမ်ႇလီ မၢႆတွင်း ပွႆးယၢတ်ႇၼမ်ႉ ၸွင်ႇႁဝ်းၶႃႈ ထွမ်ႇထႅင်ႈၵမ်းၶႃႈၼေႃႈ။ ႁဝ်းၶႃႈ တေလိူၵ်ႈၽူႈၵၢမ်ႇလီ မၢႆတွင်း ပွႆးယၢတ်ႇၼမ်ႉ ၸွင်ႇမႂ်ႇႁဝ်းၶႃႈ။ လႄႈ ၽူႈၵၢမ်ႇလီဢၼ် တေမီးပႅတ်ႇၵေႃႉၶႃႈ။ ၼႂ်းပႅတ်ႇၵေႃႉၼႆႉ ၵေႃႉၼမ်ႇပႃႇၼိုင်ႈၼႆႉ တေလႆႈႁေႃႈၵႃး ATV ၼႆမိူဝ်းၼႆၶႃႈဝႃႈ ႁဝ်းၶႃႈၸႂ်ႉမၢၵ်ႇမၼ်ႈပၼ်ဝႆႉၶႃႈ။ ATV ဢၼ်ၼႆႉပဵၼ်လၢႆႇသိၼ်ႇၵေႃႈ တဵမ်တဵမ်ထူၼ်ႈထူၼ်ႈ သမ်ႉၸႃႇၶျူၵ်ႉလိၵ်ႈႁူမ်ႈမၢႆ လွင်ႈဝႃႈလႆႈသိုဝ်ႉမႃးၶိုင်ႈ ပဵၼ်ၽႂ်သိုဝ်ႉ ပဵၼ်ၽႂ်ၶၢႆ သမ်ႉမၢႆၽူင်းၶဝ်ၶိုင်ႈၼႆၵေႃႈ မီးဝႆႉလႄႈ ၸႃႇၶျူၵ်ႉမူတ်း တေဢၢပ်ႈပၼ်ၵႂႃႇၵမ်းလဵဝ်ၶႃႈ။ ပေႃးဝႃႈၽႂ်ပဵၼ်ၽူႈၵၢမ်ႇလီ မၢႆသွင်တႄႉ ႁဝ်းၶႃႈ မၼ်းၸဝ်ႈၶီႇသႅင်ႇၵႄႇမႃးၵေႃႈ တေႁႂ်ႈၶီႇသႅင်ႇၵႄႇဢၼ်မႂ်ႇမိူဝ်းၶႃႈ ထႅင်ႈလမ်း ႁႂ်ႈပီႈၼွင်ႉၶဝ်မႃး ထႅမ်ႁူဝ်ႁႂ်ႈဢိတ်းၼိုင်ႈၶႃႈ။ မၢႆသွင်ၶႃႈ။ သၢမ်ၼႆႉတႄႉ TV ဢၼ်ၼႆႉ တႅမ်ႈဝႆႉပဵၼ် 40 လႅၼ်ႇမႃးၶႃႈ၊ ပဵၼ် 60 လႅၼ်ႇမႃးၶႃႈၼေႃႈ၊ 60 လႅၼ်ႇမႃး ယႂ်ႇတႄႉတႄႉ ယႂ်ႇသီတူဝ်ႁွင်ႉၵၼ်ၶႃႈ ဝႃႈဢွၵ်ႇၵူၼ်းမႃး။ မၢႆသီႇၼႆႉ သမ်ႉပဵၼ် တူႉယဵၼ်ၶႃႈ၊ ၶႂၢမ်းတႆးဝႃႈ တူႉယဵၼ် ပဵၼ်ယႂ်ႇၶႄႇတိတ်းတႃၶႃႈ။ ဢၼ်ၼႆႉပဵၼ် မၢႆသီႇၶႃႈ။ ပဵၼ်သူးတွၼ်ႈၸႂ် မၢႆသၢမ်ၶႃႈ။ မၢႆသီႇၼႆႉ ပဵၼ်ၸၢၵ်ႈသၵ်းၶူဝ်းၶႃႈ။ ၸၢၵ်ႈသၵ်းၶူဝ်းဢၼ်ၼႆႉ ပေႃးပဵၼ်သိူဝ်ႈၶူဝ်း မၢင်မၢင်ၸိူင်ႉၼႆ သၵ်းဢေႃႈ ၵမ်းၵေႃႈ ၽႅတ်ႈဢေႃႈၵေႃႈ ၼုင်ႈလႆႈၵမ်းလဵဝ်ၶႃႈ။ တၢပ်ႈလႆႈတၢၵ်ႇလႅတ်ႇၵေႃႈလႆႈၶႃႈ။ ၸၢၵ်ႈသၵ်းၶူဝ်းဢၼ်ၼႆႉၶႃႈ။ ၸိူဝ်းပႆႇမီးလုၵ်ႈပႂ်ႉၶႃႈ၊ ၸိူဝ်းပႆႇမီးလုၵ်ႈပႂ်ႉၼႃႇ ဢွၼ်သႂ်ႇမၼ်း ၼမ်ဢိတ်းၶႃႈၼႃႇ၊ ၵူဝ်လႆႈသၵ်းၶူဝ်းၼမ်။ ထႅင်ႈမၢႆႁႃႈၼႆႉ ပဵၼ်ၸၢၵ်ႈၾႆးၶႃႈ။ ၸၢၵ်ႈၾႆးဢၼ်ၼႆႉ ပေႃးၾႆးမွတ်ႇၼႆ မၼ်းမႅၼ်ႈလီၼႃႇၶႃႈဝႃႈၼႃႇ။ မၢႆႁူၵ်းၼႆႉ ပဵၼ်ပီႇတူဝ်ႇလူင်ၶႃႈ၊ ပဵၼ်ပီႇတူဝ်ႇလဵၵ်းၶႃႈ။ ၸိူဝ်းဢၼ်ႁဝ်းၶႃႈ ပီႈၼွင်ႉတင်းသဵင်ႈ ၸိူဝ်းဢၼ်လူဝ်ႇသိမ်းၶူဝ်းဝႆႉႁိုဝ် ၸိူဝ်းဢၼ်လူဝ်ႇဢဝ်လုၵ်ႈပႂ်ႉမႂ်ႇႁိုဝ်ၼႆ တၵ်းလႆႈသိုဝ်ႉၶႃႈ ပီႇတူဝ်ႇ ဢဝ်တီႈၼႆႈၵႂႃႇၵမ်းလဵဝ်ၶႃႈလႃႈ ၼေႃႈ။ ဢွင်ႇၶၢႆၵေႃႈ မီးတီႈတႂ်ႈၵျွင်းၼႆၶႃႈ ဢွင်ႇပလဵၼ်ၼႆႉ မႃးဢဝ်ဢႃႈၶႃႈ။ ၸိူဝ်းလူဝ်ႇႁဵတ်းၶႅၵ်ႇ ၸိူဝ်းၼႆႉၵေႃႈ ၺႃးလီၼႃႇၶႃႈ တၵ်းသိုဝ်ႉပီႇတူဝ်ႇမႃးဢႃႈ။ မၢႆၸဵတ်းၼႆႉတႄႉ ပဵၼ်ၸၢၵ်ႈပၼ်လူမ်းယဵၼ်၊ ပေႃးၶၢဝ်းမႆႈၼႆ ၽူႇပၼ်လူမ်းယဵၼ်ၶႃႈ၊ ပေႃးၶၢဝ်းၵတ်းၼႆ ၽူႇပၼ်လူမ်းဢုၼ်ႇၶႃႈ။ ဢၼ်ၼႆႉ ဢမ်ႇတၵ်းႁူမ်ႇၽႃႈၵေႃႈလႆႈၶႃႈဝႃႈ၊ ပေႃးၶၢဝ်းၵတ်း လိူၼ်ၸဵင်လိူၼ်ၵမ်မႃး ဢၼ်ၼႆႉၵေႃႈ ၵူႈၵေႃႉၵေႃႉၶႃႈၼႃႇ ဢွၼ်ၵၼ်ဢဝ်တီႈမၢႆတွင်း ဢဝ်ၶူဝ်းမၢႆတွင်း မၢၼ်ႈဢွႆႈႁဝ်းဢေႃႈ။ ႁႂ်ႈလႆႈပဵၼ်ၽူႈၵၢမ်ႇလီၼႂ်းပႅတ်ႇၵေႃႉသေၵမ်းၼႆ ႁဝ်းၶႃႈယူႇတီႈၼႆႈဢေႃႈ။ ၼႆၵေႃႈ ၶႂ်ႈယွၼ်းထိုင် ပွင်ႇၶၢဝ်ႇထိုင် ၼိုင်ႈၸွင်ႇ 5000 ၵူၺ်းၶႃႈ၊ ၼိုင်ႈၸွင်ႇ 5000 ၵူၺ်းၶႃႈ။ ၶၢမ်ႇမၢၼ်ႈၶဝ်ဝႃႈ ယႃႉလႄးယူႇ မႆႈယႃႉလႄးလူႇ ၼင်ႇၼၼ်ၶႃႈၼေႃႈ။ 5000 ၵူၺ်းၶႃႈ၊ ၵူႈၵေႃႉပၼ်ႁႅင်းၶႃႈၼေႃႈ။ ထႅင်ႈပိူင်ၼိုင်ႈၼႆၵေႃႈ ၼႂ်းဝၢၼ်ႈဢွႆႈႁဝ်းၼႆႉ ပဵၼ်ဝၢၼ်ႈဢွၼ်ႇ ပဵၼ်ဝၢၼ်ႈဢၼ် မီးလင်ႁိူၼ်း 40 ပၢႆ 50 ၸမ်ၸမ်ၶႃႈ။ ဢိင်ၼိူဝ်လႆႈ ပီႈၼွင်ႉႁဝ်းၶဝ် ၵူႈတီႈၵူႈတၢင်း ၸိုၼ်ႈႁႅင်းတူဝ် ႁႅင်းငိုၼ်း ႁႅင်းတူဝ် ႁႅင်းၸႂ် ႁႅင်းၼမ်ႉၸႂ်လႄႈ ၶဝ်ႈမႃးၼႂ်းသၽၢင်ႇပၢင်ပွႆး ၼႂ်းမၢၼ်ႈႁဝ်းၶႃႈ ဢၼ်ယူႇၸွၵ်းယူႇၸဵင်ႇယူႇၼႆႉ သမ်ႉပေႃးမိူၼ်ၼင်ႇမိူင်းလူင် သမ်ႉပေႃးတၼ်းဝဵင်းလူင်ၵႂႃႇၶႃႈ တေႃႈလဵဝ်ၼႆႉ ၸူမ်းသိူဝ်းဢဝ်ၵုင်ႇမုၼ်ထိုင်သူၸဝ်ႈ ၵူႈၵေႃႉၵေႃႉ ၵူႈဝဵင်းဝဵင်း ၵူႈဝၢၼ်ႈဝၢၼ်ႈ ၵူႈႁိူၼ်းႁိူၼ်း ၵူႈယေးယေး ၵူႈႁူဝ်ဝတ်ႉႁူဝ်ဝႃးယူႇၶႃႈ။ ဢၼ်ၼႆႉၵေႃႈ ႁဝ်းၶႃႈၸူမ်းၼမ်ႉတႃ ပေႃးၶႂ်ႈတူၵ်း ၶိုၼ်းၼႆႉ ႁဝ်းၶႃႈဢမ်ႇၼွၼ်းလပ်းလႆႈၶႃႈ။